ၶၢဝ်ႇ ၸွမ်ၽွင်းလူင်မိူင်းထႆး ဢၼုထိၼ်း ၶျၢၼ်းဝိရႃႇၵုၼ်း ၸီႉသင်ႇႁႂ်ႈသူင်ႇတူဝ်ၵူၼ်းၼွၵ်ႈမိူင်း ၸိူဝ်းဢၼ်မီးတၢင်းၽိတ်း ဢၼ်ၺွပ်းလႆႈၸိူဝ်းၼၼ်ႉ ႁႂ်ႈႁိပ်ႈၼႅတ်ႈသူင်ႇမိူဝ်းၶိုၼ်း မိူင်းၸဝ်ႈၵဝ်ႇ ၶၼ်ၶၼ်ဝႆးဝႆး ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 17 6 လိူၼ် ပီ 2026 လႄႈ ဢၼ်သိုဝ်ႇၶၢဝ်ႇထႆး သီႇယႅၵ်ႈ ႁၢႆးငၢၼ်းဝႃႈ ၸွမ်ၽွင်းလူင်မိူင်းထႆး ဢၼုထိၼ်း ၶျၢၼ်းဝိရႃႇၵုၼ်း ၸီႉသင်ႇႁႂ်ႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၸိူဝ်းဢၼ်ၵဵဝ်ႇၶွင်ႈၼၼ်ႉ ႁိပ်ႈၼႅတ်ႈသူင်ႇတူဝ်ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်း ဢၼ်ႁဵတ်းၽိတ်းပၵ်းပိူင်မၢႆမီႈၸိုင်ႈမိူင်းထႆးၼၼ်ႉ ဝႃႈၼႆ။ ၸွမ်းၼင်ႇ ၸဝ်ႈၼႃႈတီႈထႆးၶဝ် ပိုၼ်ၽၢဝ်ႇ ၽႅၼ်ၵၢၼ်ၵူတ်ႇထတ်း ၵူတ်ႇၸႅတ်ႈ ၵူၼ်းၸိူဝ်းဢၼ်ၽိတ်းပၵ်းပိူင်မၢႆမီႈ တင်ႈတႄႇၼႂ်းဝၼ်းထီႉ 1 4 လိူၼ် ပီ 2026 ထိုင်ၼႂ်းဝၼ်းထီႉ 30 6 လိူၼ် ပီ 2026 ၶၢဝ်းတၢင်း 90 ဝၼ်း ဢမ်ႇၼၼ် 3 လိူၼ်ၼႆၼၼ်ႉ တီႉၺွပ်းမႃး ၶၢဝ်းတၢင်း 2 လိူၼ်ပၢႆ 16 ဝၼ်း ႁဵတ်းႁႂ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းၸႅတ်ႈတႄႉတႄႉဝႃႈဝႃႈသေ တီႉၺွပ်းလႆႈ ၵူၼ်းၽိတ်းပၵ်းပိူင်မၢႆမီႈၸိုင်ႈမိူင်း၊ တီႉၺွပ်းလႆႈ ၵူၼ်းၸိူဝ်းဢၼ်ယူႇၼွၵ်ႈဝၢၼ်ႈၼွၵ်ႈမိူင်း မႃးႁဵတ်းၵၢၼ်ၽိတ်းပၵ်းပိူင်မၢႆမီႈ ၼႂ်းၸိုင်ႈမိူင်းထႆး တီႉၺွပ်းလႆႈ တင်းမူတ်းတင်းသဵင်ႈ 14,161 ၵေႃႉ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ၸွမ်ၽွင်းလူင်မိူင်းထႆးလၢတ်ႈဝႃႈ ၵူၼ်းတၢင်ႇဝၢၼ်ႈတၢင်ႇမိူင်း ဢၼ်မႃးႁဵတ်းၽိတ်းပၵ်းပိူင်မၢႆမီႈၸိုင်ႈမိူင်းထႆး မိူၼ်ၼင်ႇ ၵႃႉၶၢႆၵူၼ်း ၵႃႉၶၢႆယႃႈမဝ်းၵမ် လႄႈ ၵဵဝ်ႇၶွင်ႈယႃႈမဝ်းၵမ် ယွၵ်ႇလႅၼ်ၵိၼ်ငိုၼ်း ၼိူဝ်တၢင်းဢွၼ်ႊလၢႆႊ ဢမ်ႇၼၼ် ၵျႃႉၽႅၼ်ႉ ဢဝ်ၸိုဝ်ႈသဵင်ၵူၼ်းထႆး ၼႄၼႃႈတိူဝ်ႉသေ ႁဵတ်းၵၢၼ်ပၢႆးမၢၵ်ႈမီးတၢင်းလင် ၵႃႉၵႂႃႇ ဢၼ်ႁဵတ်းၽိတ်းပၵ်းပိူင်မၢႆမီႈၸိုင်ႈမိူင်းထႆး ႁၢမ်ႈတၢပ်ႈဝႆႉၸိူဝ်းၼၼ်ႉ ၵႃႈပူၼ်ႉမႃးၼႆႉ ၸဝ်ႈၼႃႈတီႈၶဝ် တီႉၺွပ်းဝႆႉယဝ်ႉၵေႃႈ သုၼ်ႇယႂ်ႇမၼ်း ၵုမ်းၶင်တူဝ် တၢၼ်ႇတၢၼ်ႇယဝ်ႉသေ သင်ဝႃႈမီးၵူၼ်းမႃးထုတ်ႇတူဝ်လႄႈ ထွၵ်ႇၶၢမ်ႇပၼ်တူဝ်ၶဝ်သေ ၶဝ်ၵေႃႈလႆႈဢွၵ်ႇၶွၵ်ႈၵႂႃႇၶိုၼ်း ၵႂႃႇၸႂ်ႉၸၢတ်ႈပၢၼ်ၶဝ်မိူၼ်ၵဝ်ႇ သမ်ႉၶိုၼ်းႁဵတ်းၽိတ်းထႅင်ႈၵေႃႈ မီးတင်းၼမ်။ မၢင်ၸိူဝ်းၵေႃႈ သူင်ႇမိူဝ်းတၢင်းၼွၵ်ႈ တီႈဝၢၼ်ႈၵိူတ်ႇမိူင်းၼွၼ်းၶဝ်ၶိုၼ်းယူႇ ဝႃႈၼႆသေတႃႉ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်သမ်ႉ ၼၢၼ်းသူင်ႇတႄႉတႄႉလႄႈ သိုပ်ႇၼႆႉၵႂႃႇၼႃႈၸိုင် ႁႂ်ႈႁိပ်ႈၼႅတ်ႈသူင်ႇ ၶၼ်ၶၼ်ဝႆးဝႆး။ သင်ဝႃႈၽိတ်းၼၵ်းၽိတ်းၼႃၸိုင် တေပႅၼ်းဝီႇသႃႇ ႁၢမ်ႈၶဝ်ႈမိူင်းထႆး ဝႃႈၼႆ။ ယွၼ်ႉၼၼ် ၵဵဝ်ႇၵပ်းလွင်ႈၼႆႉ မၼ်းၸၢႆးလႆႈၸီႉသင်ႇဝႆႉတီႈ ၼၢႆးပၵွၼ်း ဢီႇပၽၼ်း ၽူႈၸတ်းၵၢၼ်ၽၢႆႇပၢႆးမၢႆမီႈလႄႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၽၢႆႇၵူတ်ႇထတ်းၵူၼ်းၶဝ်ႈမိူင်း ႁႂ်ႈႁဵတ်းၸွမ်းၶၼ်ၶၼ်ဝႆးဝႆး ဝႃႈၼႆ။ ဢေႃႈၶႃႈ ၶေႃႈမုၼ်းၶၢဝ်ႇငၢဝ်းႁူဝ်ၼႆႉၵေႃႈ ယူႇတီႈၶႃႈႁဝ်းလႆႈဢၢင်ႈဢိင်မႃးတီႈ ၶွင်ႇၶၢဝ်ႇထႆး သီႇယႅၵ်ႈ ႁၢႆးငၢၼ်းၼႄဝႆႉၼင်ႇၼႆၶႃႈ။ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ငိၼ်းၶၢဝ်ႇၼႆႉယဝ်ႉ မီးတၢင်းႁၼ်ထိုင်ၸိူင်ႉၼႆၵေႃႈ ယႃႇလိုမ်းပၼ်ဝႆႉတၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉလႆႈၶႃႈ။ ၼႆႉၵေႃႈ လႆႈဝႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၸူဝ်ႈၶၢဝ်းယၢမ်း လၢႆဝၼ်းလၢႆပၢတ်ႈ လၢႆလိူၼ်မႃးၼႆႉၶႃႈၼေႃႈ လႆႈဝႃႈ ၸႅတ်ႈႁႅင်းတႄႉတႄႉဝႃႈဝႃႈၶႃႈၼႃႈ။ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ၸိူဝ်းဢၼ်ပႆႇမီးၶႅပ်းဝႂ်တဵမ်ထူၼ်ႈၼၼ်ႉၼႆၵေႃႈ ႁႂ်ႈလႆႈမေႃၽၢင်ႉယူႇၽၢင်ႉၵိၼ်ၵၼ်။ ဢၼ်မီးၶႅပ်းဝႂ်တဵမ်ထူၼ်ႈၼၼ်ႉၼႆၵေႃႈ ႁဝ်းဝႃႈ ႁႂ်ႈႁဵတ်းၸွမ်းၼင်ႇ ၼႂ်းၵၢၼ်ဢၼ်ႁဝ်းၶႃႈမီးဝႆႉ ၼႂ်းၶႅပ်းဝႂ်ႁဝ်းၼၼ်ႉၶႃႈၼေႃႈ။ ၼႆတႄႉၵေႃႈ ပေႃးပဵၼ်မႃးမီးမႃးၼႆ မၼ်းယဝ်ႉလၢႆလၢႆၶႃႈၼေႃႈ မၼ်းသဵင်ႈငိုၼ်းၶႃႈၼႃႈ။ လႄႈ ၵမ်းလိုၼ်းသုတ်းတႄႉၵေႃႈ ၶႂ်ႈသူင်ႇသင်ႇထိုင် ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ၵူႈၵေႃႉၵေႃႉ ၸိူဝ်းပဵၼ်ႁႅင်းၵၢၼ်ယၢၼ်မိူင်းၶႃႈၼေႃႈ သူပ်းၵိၼ်မၢၵ်ႇၵေႃႈ ႁႂ်ႈလႆႈမိူၼ်ၼင်ႇဝႃႈ ႁူထွမ်ႇၵႃႈၵၼ်မၼ်းၼၼ်ႉၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၵေႃႈ ယိၼ်းၸူမ်းၶဝ်ႈၸႂ်ယမ်ထိုင် ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမၢၵ်ႈမီးလီပဵၼ်ၵႂႃႇ ႁင်းၽႂ်မၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈပႃး ၵူႈၶုၼ်ၵူႈၼၢင်းသေၵမ်းၶႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။